พบเห็นเบาะแสการกระทำผิดค้ามนุษย์ แจ้งสายด่วนศูนย์ดำรงธรรม 1567 ตลอด 24 ชั่วโมง ด้วยความปรารถนาดีจากกระทรวงมหาดไทย และมูลนิธิ World Childhood Foundation ในสมเด็จพระราชินีซิลเวียแห่งสวีเดน หน้าฝนทีไรแถวบ้านหนูดินถล่มทุกปี คุณครูมีวิธีเตรียมพร้อมรับมือเมื่อเกิดดินถล่ม บอกให้หนูรู้ได้ไหมคะ ได้สิครับนักเรียน ดินถล่มเป็นภัยธรรมชาติที่มักเกิดคู่กับน้ำป่าไหลหลาก ถ้าเกิดฝนตกหนักนานกว่า 6 ชั่วโมง น้ำในแม่น้ำและลำห้วยจะเพิ่มสูงขึ้นอย่างรวดเร็ว น้ำจะมีสีขุ่นมากกว่าปกติ ดังนั้นเราต้องสังเกตความผิดปกติ หมั่นติดตามข้อมูลสภาพอากาศ และประกาศเตือนภัย สำรวจสภาพความเสี่ยงของพื้นที่ วางแผนและศึกษาทางหนีภัย เอ๊ะ แล้วถ้าเกิดดินถล่มขึ้นจริงๆ เราต้องทำยังไงบ้างคะคุณครู ถ้าเกิดดินถล่ม เราก็ต้องรีบอพยพไปตามเส้นทางที่ปลอดภัย ให้ห่างจากแนวการไหลของดิน 2-5 กิโลเมตรนะครับ อย่าอยู่ใกล้ลำน้ำ เพราะอาจได้รับอันตรายจากหิน หรือต้นไม้ที่ไหลมาตามน้ำ เลี่ยงการใช้เส้นทางที่เกิดดินถล่ม หรือกระแสน้ำไหลเชี่ยว หากพลัดตกน้ำ ให้หาต้นไม้ใหญ่ยึดเกาะ และปีนให้พ้นน้ำ ห้ามว่ายน้ำหนีเด็ดขาด เพราะร่างกายอาจกระแทกกับหิน หรือซากต้นไม้นะครับนักเรียน เข้าใจแล้วค่ะคุณครู หนูจะจดจำที่ครูสอน เมื่อภัยมาถึง หนูจะได้ปลอดภัยค่ะ รู้ไว้ก่อนภัยมาถึง กรมประชาสัมพันธ์ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်း ႁတ်းဢိင်ၶဝ်ၵူၺ်း ၸင်ႇၸၢင်ႈၶိုၼ်းပူတ်းလူၵ်ႈ။ ယႃႇလိုမ်းၶႃႈၼႃႈ၊ ယႃႇလိုမ်းၶိုၼ်းလုၵ်ႉၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. တူင်ႇဝူင်းၵူၼ်းႁဝ်းတေလွတ်ႈၽေး မိူဝ်းၼႃႈလုၵ်ႈလၢၼ်တေၶိုၼ်ႈယႂ်ႇ မီးလွင်ႈဢုၼ်ႇၸႂ် လႆႈလုၵ်ႈလၢၼ်ပွၵ်ႈၶိုၼ်းမႃး။ ႁူမ်ႈႁႄႉၵင်ႈပၼ်လုၵ်ႈလၢၼ်ႁဝ်း ႁႂ်ႈသဝ်းယၢၼ်ၵႆႁၢင်ႇၽေးယႃႈမဝ်းၵမ်။ ႁူမ်ႈမိုဝ်းၵၼ်ပဵၼ်ႁႅင်း ဢွၼ်ႁႄႉၵင်ႈၽေးဢၼ်ႁၢႆႉလူင်ယႃႈမဝ်းၵမ် လူၺ်ႈတူင်ႇဝူင်းၵူၼ်းႁဝ်းႁႃးၵူႈၵေႃႉ။ တူင်ႇဝူင်းၵူၼ်းလွတ်ႈၽေး ဢွၼ်ႁူမ်ႈမိုဝ်းႁဵတ်းသၢင်ႈ တႃႇမိူဝ်းၼႃႈလုၵ်ႈလၢၼ်ႁဝ်းႁႂ်ႈၶိုၼ်ႈသုင် ႁၢင်ႇၵႆယၢၼ်ၽေးယႃႈမဝ်းၵမ်ၵူႈမိူဝ်ႈတႃႇသေႇ။ တၢင်းသုင်ဢၼ်ဝႃႈၼၼ်ႉ ပဵၼ်တေႃႇသွၼ်လူင်ဢၼ်ၼိုင်ႈ ဢၼ်ဢီးတွၼ်းပၼ်ၵူၼ်းၵေႃႉၼိုင်ႈ တႃႇႁႂ်ႈသိုပ်ႇၶတ်းၸႂ်တူၺ်းတၢင်းလၢႆးတၢင်းမႂ်ႇ ဢၼ်ၵူႈပွၵ်ႈဢမ်ႇပႆႇယၢမ်ႈႁဵတ်းမႃးၼၼ်ႉၶႃႈယဝ်ႉ။ ၶႂ်ႈႁူႉၵေႃႈ သုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႆႇ AM 1476 ၶီႇလူဝ်ႇႁၢတ်ႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းပေႃႈမႄႈပီႈၼွင်ႉႁဝ်းၶဝ်သေ ထိုင်မႃးၼႂ်းဝၼ်းသဝ် ထီႉ 6 လိူၼ် 9 2025 ပီတႆး 2119 ပီၵႂႃႇၸႃႇ 1387 ၶု ပဵၼ်လိူၼ် 10 မႂ်ႇ 14 ၶမ်ႈ ႁွတ်ႈထိုင်မႃး ႁူပ်ႉထူပ်းၸွမ်းၶႃႈႁဝ်း မေႃၶၢဝ်ႇၼူၼ်းတီႈၼႆႈ ယူႇပဵၼ်ဢူၺ်းၵေႃႉသေ ၸွမ်းပီႈၼွင်ႉႁဝ်းၶဝ် ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ပီႈၼွင်ႉၶဝ် ယႃႇလိုမ်းတိတ်းတၢမ်းလႄႈ ထွမ်ႇတူၺ်းၶၢဝ်ႇငၢဝ်းၵၼ် ၼင်ႇႁိုဝ်ပေႃးတေလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢၼ်ၼႆႉ ၼွင်ႉၵေႃႈ လုၵ်ႉတၢင်းလႂ်ၵေႃႈ ၼွင်ႉၵေႃႈ ၶဝ်ႈတၢင်းလႂ်မႃး ၽႅဝ်ပွႆးလႃႇၼွင်ႉၼႃႇ။ ၶႃႈ ပီႈၼႆႉ ၵေႃႈဝႃႈၼွင်ႉလႆႈယိၼ်းၶၢဝ်ႇၼႆႉ ပီႈၼွင်ႉ ဝၢၼ်ႈၼႃးၼၢင်းႁဝ်းၶႃႈ လႄႈ တူင်ႇဝဵင်းလႃႈသဵဝ်ႈၼႆႉ တေႁဵတ်းပွႆး ဢၢပ်ႈႁေႃဢၢပ်ႈမိူင်း ဝႃႈၸိူင်ႉၼႆလႄႈ ၼွင်ႉၵေႃႈလႆႈယိၼ်းသတၢင်းၶၢဝ်ႇသေလႄႈမႃးဢေႃႈ ပီႈဢိူၺ်း။ ပေႃးၸိူင်ႉၼၼ် ပီႈတေဢဝ်ၵႂၢမ်းမၼ်း ပုၵ်ႉပုၵ်ႉ သွင်ၵွႆး ယင်းထၢမ်တူၺ်းၼွင်ႉ ပႂ်ႉထွမ်ႇတူၺ်းၼွင်ႉၼၼ်ႉၼႃႇ။ ဢေႃႈၶႃႈ ပႂ်ႉမွင်းထွမ်ႇ တဵမ်မိုဝ်းပဵၼ်လၵ်းၶႃႈ။ ၽွင်းမႃးၼွင်ႉၼႆႉ ႁၢင်ႈလီၽၢင်သီလဝ်ႈတွၼ်းၼႃႇ တူၺ်းလူးလႃႈ တႃမွၼ်းယိင်းၶမ်းၼႃႇ ၼွင်ႉၵေႃႈ တိၼ်တမ်းတီႈၵႂၢင်ႈ ၽၢႆႇလႆႈ ၸဝ်ႈသူၼွင်ႉယင်း ၶဝ်ႈတၢင်းပၢႆႈလႆႈၼိုင်ႈမႃး ထွင်ႇၼေႃႈ။ ဝၢင်းဝႃႈၼွင်ႉဢိူၺ်း မိူဝ်ႈဝႃးမိူဝ်ႈသိုၼ်းၼႆႉ ယၢပ်ႇတူၺ်းၼႃႈၽႃႈၼႃႈမုၼ် ၶမ်းမႃးၸဝ်ႈပေႃႈႁႃႈမွင် ဝၢႆးလႆႈမႃးဝႃႈ ထိုင်တီႈပွႆးတီႈလၢမ်းၼႆႉ မႃးလႆႈႁၼ်မႅၼ်ႈၶမ်းယဝ်ႉၵူၺ်းၵႃႈ ယွၼ်းၶႂ်ႈၵႂႃႇမႃးတၵ်းသူၼွင်ႉသၢဝ် တီႈလႆႈၼိုင်ႈယိင်း ယႃႇပေၸႃႉႁၢင်ႈႁဝ်း။ ပီႈၶႄႇၼႆႉ ၶႂ်ႈလၢတ်ႈထၢင်ႇၼႆၵေႃႈ လၢတ်ႈမူတ်းမူတ်းၶႃႈၼႆ ၼွင်ႉတႄႉ တႃႇဝႃႈပဵၼ်ၽိတ်းထုၵ်ႇၸႃႉၸႂ်တႄႉ မီးၶႃႈပီႈ။ ဝၢင်းဝႃႈၼွင်ႉဢိူၺ်း ၼႆတႄႉ ပီႈၵေႃႈပႆႁူႉပႆသဵင်ႈၼႃႇ ၼွင်ႉဝႃႈၼႃႇ ပီႈၼေႃႈ ၽွင်ပိူင်မိူၼ်ၵူၼ်းမႃးၵေႃႈ ပီႈဢမ်ႇလႆႈမိူဝ်းႁူပ်ႉထူပ်းၼွင်ႉဢူႈၼွင်ႉၼႆႉ ဢၼ်ၼႆႉယိင်းၼွင်ႉသၢဝ် တီႈလႆႈၼိုင်ႈၼႆၵေႃႈ ယွၼ်းၵႅမ်ထၢမ်ႁႂ်ႈၵူၼ်းၼၼ်ႉလႃႈ။ ယိင်းၼွင်ႉသၢဝ် တီႈလႆႈၼိုင်ႈ သမ်ႉႁႃၵႆႁႃၶမ်း ယွၼ်းပိုင်ႈသိုဝ်ႈ ၶိုၼ်ႈၼႆႉၶိုၼ်ႈလႃႈ မွင်မႅင် ပၼ်ပီႈဢိတ်းၼိုင်ႈလူးလႄႈ ပေႃးၼၼ်ၼေႃႈ ၼွင်ႉၼေႃႈ ၼေႃႈ။ ၼႆႉပီႈၼႆႉ ၸွမ်းၼင်ႇပီႈထၢမ်ၼွင်ႉမႃးၼႆႉ ဝႃႈယူႇတီႈလႂ် ယူႇမိူင်းလႂ်ၼႆႉ ၼွင်ႉလႆႈတွပ်ႇၶွပ်ႈၶုၼ်းပီႈယူႇၶႃႈ။ သွင်ဝႃႈၼွင်ႉဢိူၺ်း တီႈၼွင်ႉၵဝ်တၵ်းသဝ်းၼႃႇ မီးၵႆမိူင်းႁဝ်းတင်းလၢႆၼႃႇ ၼွင်ႉဝၼ်းပီႈဢိူၺ်း မိူဝ်ႈၼွင်ႉၵဝ်တိၼ်ပႆမႃး ပွႆးတိၼ်သွႆးဝၢင်း တၢင်းၼႆႉ ယိင်းၶၢမ်ႈၼွင်ႉမႃး ထႅင်ႈၵႃႈလၢႆၵေႃႉၸွမ်းမႃးၵၼ်ၼေႃႈ ၼွင်ႉၼေႃႈ။ ဝၢင်းမႃး ပီႈတေသမ်ႉထၢမ်မႃးၵႂႃႇထႅင်ႈ မႃးတႃႇလႃႇသေ မႄႈၶဝ် ဢူႈယိင်း တၢင်ႇပၼ်သိုဝ်ႉၶမ်းမႃးသင် ဢၼ်ၼႆႉႁဝ်းပီႈၵႂႃႇတၵ်း သႅင်လႅင်းၼႆႉၼေႃႈ ၼွင်ႉၶိုၼ်း မွၵ်ႇမႄႈႁဝ်းၼၼ်ႉမႃးၼႆႉ ႁဝ်း။ တႃႇယႃႇၵေႃႈ ႁႃထၢမ်တီႈၵိၼ်တီႈသဝ်း ၼွင်ႉလဝ်ႈလႄႈတၢင်းမႃး ဝႃႈၼၢင်းပီႈမႃး တီႈသွၼ်မႃး သဵၼ်ႈတႃသဵၼ်ႈတၢင်းၼၼ်ႉမႃး ထႅင်ႈလၢႆၵေႃႉယိင်း ၼွင်ႉႁဝ်းၵေႃႈ ပေႃးၸၢမ်းမႃး ထိုင်ယိုဝ်းယိုတ်း ပႂ်ႉၶိုၼ်းထွမ်ႇၵႂၢမ်း ၼွင်ႉတႅၼ်း ပၼ်ၼႆယဝ်ႉၼႆၼေႃႈ။ ၼွင်ႉမႃး ၼွင်ႉၵေႃႈ ယူႇတၢင်းလႂ် ယူႇမိူင်းလႂ်သေ မႃးၽႅဝ်ပွႆး ၼွင်ႉၵေႃႈ မႃးလၢႆၵေႃႉၼႆႉ မႃးတႃႇလႃႇသေမႅၼ်ႈ ၼွင်ႉသမ်ႉတၢင်ႇဝၼ်းၸိုဝ်ႈသင်ၼႆၵေႃႈ ၶိုၼ်းလၢတ်ႈၼႄပီႈမႃးၼႆႉၼွင်ႉၼႃႇ။ ဢေႃႈၶႃႈ ၼႆႉပီႈၼႆႉ ၸွမ်းၼင်ႇပီႈထၢမ်ၼွင်ႉမႃးၼႆႉ ၼႆႉၼွင်ႉတေၶွပ်ႈတွပ်ႇၶွပ်ႈၶိုၼ်းပီႈၶႃႈၼႆႉ ၶႅၼ်းတေႃႈ ပႂ်ႉမုင်ႈမွင်းထွမ်ႇသေၵမ်းၶႃႈၼႃႈပီႈ။ မႃးလႆႈၼွင်ႉ။ တွင်းဢဝ် ၵူႈၶေႃႈၵူႈၵႂၢမ်း ၵၢၼ်တူၵ်းလူင်းတူၵ်းႁၢႆၼႃႇ။ တီႈၼိူဝ်ဢၼ်ပဵၼ်ၼႃႈလႃႈၽေး မီးဢွၵ်ႇၽႃႈၵႂၢမ်းမႃး ထဝ်ႈသႅင်ၼွင်ႉတႃဝႃႈ ၼေႃႈ ၸိုင်ဢူႈဝႃႈၼႆ ၶမ်ႈၽၢင် ပီႈၼွင်ႉၼႄႇ ပႆႇလႆႈမီးၸုၺ်ႇယႃႇၵႂၢမ်း ၼွၼ်းမွႆႈလပ်းတႃ ႁႃတီႈ ႁႃတီႈပီႈ ၼွင်ႉၵေႃႈပွႆႇတီႈပီႈ ၼွင်ႉတွင်ႈတီႈၺႃးၼႆဝႃႈ တီႈၺႃး။ မဝ်မဝ်ၼၢင်းၼၢင်းၶဝ်ၵေႃႈ ၸိုင်ဢူႈၶဝ်မႃးႁႃၵေႃႉႁၵ်ႉၵေႃႉပႅင်းၶဝ် သင်ဝႃႈပႆႇမီးၵေႃႈ ယုၵ်ႉမိုဝ်းၼႄၶႃႈၼႄႇ။ ၸွင်ႇဝႃႈ ၵူႈပဵၼ်ၼႃႈပီႈၸူႉ ဢၼ်ပဵၼ်တီႈၵိၼ်တီႈယူႇၼွင်ႉဝႃႈ ၶဝ်ပဵၼ်ၼႃႈထၢၼ်ႇလူင်မိူင်းဢိူင်ႇယႆႈ ဝၢင်းဝႃႈ ႁူဝ်ဝဵင်းၵူႈပဵၼ်ပီႈၸဝ်ႈ ၸၢႆးယူႇတၢင်းၵမ်ႇၵိင်ႇၼႃႈပီႈၸဝ်ႈ မၼ်းႁူပ်ႉတွၼ်ႈၼႃႈလႄႈ ပီႈလႄႈ။ ၸႂ်ႁၵ်ႉၵႃႈပီႈ ပေႃးဝႃႈသူႁွတ်ႈတႃႇၽႅဝ်တီႈမိူင်းၼွင်သႃႇ တီႈလႂ်ႁၵ်ႉၵႃႈပီႈ ၸႂ်လူႉလတ်းတႃႇၶဝ်မိူင်းၼွင်သႃႇ တီႈလႂ်ႁၵ်ႉၵႃႈပီႈ ပေႃးဝႃႈႁၼ်တီႈၵျွင်းၸေႇတီႇယႃႇတေႃႇ တၢင်းသဵၼ်ႈတၢင်းၼႃႈၼၢင်း မီးၽၢႆႇတၢင်းပႃႈတၢင်းၶၢင်ႈ ၸႂ်သင်ပီႈတွင်းဢဝ်လဵၼ်ႈၼႃႈ တီႈၼႃႈၼႃႈ။ တွင်းဢဝ်ၶဝ်ၵေႃႈ ၵႃႈၼၼ်ႉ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 မႃးၼႆႉ သင်ဝႃႈပဵၼ်လႆႈ ပီႈၵေႃႈၶႂ်ႈၵွတ်ႇၶႂ်ႈထွင်းၼႆႉ မိူဝ်ႈလႂ်ၵေႃႈမႃးၼႆႉ။ ၸွင်ႇဝႃႈ ၵူႈပဵၼ်ပီႈၸူႉ ၼွင်ႉၵူႈလၢတ်ႈပၼ်သူၼေႃႈ ၶမ်ႈႁူၵူၼ်းၼေႃႈ ၵူႈသူၸႂ်လႄႈ ၼွင်ႉပႆႇႁူႉပီႈ ႁၼ်ယူႇၸႂ်လူႉဢွႆႇႁွႆႈပီႈ တေယူႇၸႂ်ပီႈမႃး ၶႂ်ႈလီႁၵ်ႉၵၼ်ၼႃႇ ၶမ်ႈသင်ပီႈၸူႉၼႃႇ မီးတၢင်းပၼ်ၸူးမဵဝ်းသင်ၼႆ။ တီႈၼိူဝ်ၼွင်ႉႁဝ်းလၢတ်ႈၼႄ ပီႈယူႇမၢၼ်ႇယႃႇ ၼွင်ႉၼွင်ႉယိင်းလၢတ်ႈၼႄ ပီႈယူႇၶေႇၶႃႇ ၶမ်ႈဢိူဝ်ႈၶိုၼ်းလၢတ်ႈမႃးပၼ် ဢၼ်ၼႃႈတီႈၵိၼ်ၼႃႈတီႈသူဝ်း ႁၵ်ႉလႄႈ ပီႈဝႃႈမီးၽႂ်လႆႈဝဵင်းၼေႃႈ ပီႈလႆႈဝဵင်း။ လွင်ႈဝႃႈ ၶမ်းသၢင်ႈ ယုမ်ႇဢွၼ်ႇၼႃႇ ဢီးတီႈပၼ်ႇၼႃႇၸဝ်ႈ တီႈၵွၼ်ႇလိုၼ်းၼႃႇ ၶမ်းဢွၼ်ႇၼႃႇ တွၼ်ႈတႃႇ ၶၢဝ်ႇဢွၼ်ႇတွၼ်ႈၶိုၼ်းၼႆႉၼေႃႈ ပီႈ မၼ်းၶိုၼ်းၸႃႉသွင်ပီတင်းၼွင်ႉ သွင်ၼွင်ႉတင်းပီႈမႃးႁူၼ်ယႃႈတေႃႇ ၵၼ်တီႈပွႆႇလူႇ ၼေႃႈ ၸဝ်ႈႁေႃမိူင်း ပီႈႁေႃမိူင်း။ ၸႂ်ႈဢႃႈၼေႃႈ။ ၸႂ်ပီႈႁဝ်းၵေႃႈမႃးထႅင်ႈပွႆး ၼွင်ႉၼႆႉၵေႃႈမႃးထႅင်ႈပွႆး မိူဝ်ႈၽွင်းၼႆႉၼေႃႈပီႈ လႆႈဝႃႈၸဝ်ႈမၼ်း ၸဝ်ႈမၼ်းတိုၵ်ႉလႅင်း ၼွင်ႉ ၸွင်ႇၸၼ်ၶပ်ႉမိုဝ်းဢွၼ်ႇ သူလႄႈႁဝ်းလႆႈမႃးႁူႉၸၵ်းၵၼ် ၼေႃႈ ၶမ်ႈဝႃးၶမ်ႈသိုၼ်းၼွင်ႉၵေႃႈ ၽၢၼ် ပီႈ ပီႈၼေႃႈ။ ပဵၼ် ၼွင်ႉယႃႇလၢတ်ႈလၢႆပဵၼ်လူမ်းၼႃႇ ယူႇလပ်းၼွင်ႉလၢတ်ႈလူမ်းၵေႃႈ ယဝ်ႉမႅင်းမီႈၶိုၼ်ႈမႃးပဵၼ်ၽူႈၼႃႇ။ ပီႈၼႆႉၼွင်ႉတႄႉ ဝႃႈတေလၢတ်ႈလၢႆလၢတ်ႈလူမ်းတႄႉ ၼွင်ႉမီးၶႃႈၼႆႉ ၵွပ်ႈပိူဝ်ႈ ၼွင်ႉတႄႉလၢတ်ႈတီႈၼႆႉ တီႈၸႂ်ၶႄႇၶဝ် ပီႈၼႆႉ ၶႅၼ်းတေႃႈ ၸိုဝ်ႈပီႈႁၢင်ႈဝႃႈႁိုဝ်ၼႆ လုၵ်ႉတၢင်းလႂ်ပႆတၢင်းလႂ်မႃးသေလႄႈ ႁႃးပီႈၼွင်ႉလႆႈမႃးႁူပ်ႉမႃးၺႃးၵၼ် ဝၼ်းဢွၼ်တၼ်း ၶိုၼ်းၼႆႉၼႆႉ ပဵၼ်ဢၼ်မူၼ်ႈမူၼ်ႈပျေႃႇပျေႃႇၼႆ ပီႈဢိူၺ်း ၼႆ ၶိုၼ်းလၢတ်ႈၼႄၼွင်ႉမႃးလႄႈ။ ပႆႇထွမ်ႇၼႃႈၼွင်ႉၼႃႈ မိူဝ်ႈတီႈသဝ်းတႄႉ ဢမ်ႇပေႃးၵႆၼႃႈ ပေႃးပွႆႇဝႆးၵေႃႈ 3 လိူၼ် မိူဝ်ႈပွႆႇဝႆးၵေႃႈ 6 လိူၼ်ၼႃႈ။ ပႆႇထွမ်ႇၵၼ်မိူဝ်ႈၵႆၶႃႈ။ ထွမ်ႇမႃး ထွမ်ႇမႃးၵေႃႈ ထွမ်ႇမႃးလူးၼႃႈ ယိင်းဢႃႈ လဝ်ႈသၢဝ်လီမိူင်းဢႃႈ ၶူင်းမႃး ၵမ်းၼႆႉ တူၺ်းလူး ဝႆႉဝႃႈ ၶုၼ်ထီႇသူင်လူင်ႁဝ်းၺႃး ၼွင်ႉၵဝ်လၢတ်ႈပၼ်ႁဝ်းမႃး ၵွႆးပီႈပေႃႈၸႅင်ႈလႅင်း ဢဝ်ၵူၺ်းၵႃႈၼၢင်း ၼေႃႈ မီးထႅင်ႈလႅင်း ၵႃႈထၢမ်မႃးၵေႃႈ ၶိုၼ်းၵၼ်ၼႆႁႄႉ။ ထွမ်ႇမႃးၼွင်ႉဢိူၺ်း ပႆထွမ်ႇၼႃႈတီႈၵိၼ်ၼႃႈတီႈသဝ်းလႄႈ ၸၢင်ႈသိုဝ်ႉဢမတႃႇ ဢၼ်ၼၼ်ႉ ပေႃႈလႄႈမႄႈႁဝ်း တင်ႈပၼ်သိုဝ်ႉၸၢႆးသင် ၼႆၼၼ်ႉ ယိင်းပႆမၢႆၵူႈၶေႃႈၵူႈၵၢင်ႇၼႃႈ ယိင်းဝႃႈၼႄၼွင်ႉၵူၼ်းၼၼ်ႉလႄႈႁေႃး။ ဢူၺ်းယႃႇ လုၵ်ႈႁႃႉ ၼွင်ႉထၢင်ႇပီႈႁဝ်းၼႆႉၼေႃႈ ပႆတွင်း ၵူႈၶေႃၵူႈၵမ်းၼႃႇ ၼႃႈယုမ်ႇၼႃႈယမ် မႃးၵီႈသၢင်ႈမႃးတေႃႇ ဢၼ်ၼႆႉ သၢႆပီႈတေသမ်ႉၶိုၼ်ႈ တုမ်ႉတႅၼ်းမႃးသူႇ တၢင်းထွမ်ႇဢဝ်ဝႆႉၼႆႉ ႁူႉၼႃႈပီႈၼႃႈၼေႃႈ။ ဝၢင်းဝႃႈ ယိင်းဝၢၼ်ႈၵေႃႈ ပဵၼ်ဝၢင်းၼႃႇ မိူဝ်ႈဢၼ်ၼၼ်ႉ လဵၵ်ႉလဵၵ်ႉတႄႉ မႃးတႃႇသွင်တူၼ်ၼႃႇ ၼွင်ႉဢၼ်ပီႈ တၢင်ႇပၼ်သိုဝ်ႈဝႃႈ ၸၢႆးလႅင်ၼႃႇ ၼွင်ႉဢၼ်ပီႈ ၽိူၵ်ႇယႂ်ႇမႃးထႅင်ႈဢိတ်းၼိုင်ႈ ႁၢႆႉၼႃႇ လူၼ်ႉၼႃႇလႄႈ မႄႈသွင်သၢမ်တၢင်ႇဝႃႈ ဢေႃႈ ၼႆႉၽၵ်းၸေႃး လႄႈၽၵ်းၵႅင် ဢိူဝ်ႈ ယိင်းထွမ်ႇဢဝ်ၵူႈၵၢၼ်ဢႃႇၵၢၼ်။ တူၺ်းလူး ၵမ်းၼၼ်ႉ ၽိူဝ်ႇယႂ်ႇမႃးထႅင်ႈဢိတ်းၼိုင်ႈၼႃႇ ပီႈဝႃႈ ၶူဝ်းမိူဝ်ႈၶူၼ်ႁႃယႃႈယမ်းဝႃႈၼႆၵေႃႈ ၵႂႃႇလဵၼ်ႈ ဢၼ်ၼၼ်ႉ ၶႃႈမႃးမႄႈၶိုၼ်ႈ တၢင်ႇပၼ်ၼိူဝ်ႉသၼ်ႇၼီႈ။ ယိၼ်းၸူမ်းယဝ်ႉၶႃႈ။ သွင်ဝႃႈ ဝၢႆးသေမူးမႂ်ႇယႂ်ႇမႃးထႅင်ႈဢိတ်းၼိုင်ႈၼေႃႈ တၢင်းႁူႉပႆႇၵႂၢင်ႈ တၢင်းႁၢင်ႈပႆႇယႂ်ႇ မိူဝ်ႈၼၼ်ႉ တၢင်းႁူႉတၢၼ်ႇ တၢင်းလၢတ်ႈၼႆႉၵေႃႈ ႁိုဝ်ပႃးမီး မိူဝ်ႈၽွင်းဢၼ်ၼၼ်ႉ မႄႈမႃးတႃႇ သွင်ၸဝ်ႈၵေႃႈၼႃႇ ထဝ်ႈၶိုၼ်ႈတၢင်ႇပၼ်သိုဝ်ႈၸၢႆးဝႃႈ ၼမ်ႉၽၵ်းႁုင် ဢၼ်ၼႆႉ တွင်းၸၢႆး မႃးတီႈလၢတ်ႈၼႄလိူဝ်။ ဝႃႈယႃႇၼၼ်ႉၼႃႇ မႃးထႅင်ႈဢိတ်းၼႃႇ ၼိုင်ႈၶမ်ႈ ၶမ်ႈ ႁဝ်းၵေႃႈ တၵ်ႉၵႃႈဝႃႈ မီးလွင်ႈတၢင်းႁူႉဢိတ်းၼႃႇ ၼိုင်ႈဝၢတ်ႈၼႃႇ ၼိုင်ႈၶိုၼ်းၼႃႇယႂ်ႇ ဢၼ်ၼၼ်ႉၼၼ်ႉ မႃးပၼ်ပေႃႈလေႃးမႄႈၶိုၼ်းၼႃႇ တၢင်ႇပၼ်ၸိုဝ်ႈမိူင်းသႅင် မိူင်းၼႆႉ မိူင်းသႅင်ၼႆႉ ၼွင်ႉဢိူၺ်းၼေႃႈ။ ၶႃႈ ၼႆႉပီႈၼႆႉ တၢင်းႁၢင်ႈလႄႈ တၢင်းသိုဝ်ႈၼႆႉ ပီႈမႃးလႅပ်ႈၵၼ်ၶႃႈ ၼႆႉႁၢင်ႈလီ ႁၢင်ႈလီတၢင်းသိုဝ်ႈၼႆႉၵေႃႈ လႅပ်ႈၵၼ်တႄႉတႄႉၶႃႈဢေႃႈ။ သွင်ဝႃႈ ၼွင်ႉဢိူၺ်း ၸိုဝ်ႈဢၼ်ၵမ်းလိုၼ်းတႄႉၼႃႇ ပဵၼ်သိုဝ်ႈသႅင်မိူင်းၼႃႇ ၵမ်းၼႆႉတႄႉ ၼွင်ႉၵဝ်တွင်းၼႃႇ ၸႂ်လွင်ႈသိုဝ်ႈတႄႉ ပီႈၵေႃႈလၢတ်ႈပၼ်ယိင်းၵဝ်ပေႃးၸႂ်ၼႃႇ ၵမ်းၼႆႉ သႅင်ဢေးၵူၼ်းလဝ်ႈ ၶိုၼ်းတွင်းၵႂၢမ်းႁဝ်း လွင်ႈၼွင်ႉထၢမ်သေ တေၵိၼ်တၢင်းသဝ်းၼၼ်ႉ ယိင်းပႆထွမ်ႇမႃးၵွၼ်ႇ ဢွၼ်သႅင်ၼွင်ႉမိူင်း ထုင်ႉပွတ်းၼႃႈၵႆ ဝၢင်းဝႃႈ ၼွင်ႉဝၢၼ်ႈၵေႃႈ ယူႇသၢင်ႈမိူင်းယႂ်ႇ ဢၼ်ပီႈႁဝ်းသၢင်ႈသဝ်းတႄႉ ပဵၼ်ဝႆႉဝဵင်းၵျွၵ်ႉမႄးၶမ်း မႃးသွင်မိူင်းႁွတ်ႈၽႅဝ်ၺႃးႁႃႉ။ ဢူၺ်းယႃႇ လုၵ်ႈဢႃႈ မိူင်းၵျွၵ်ႉမႄးၼၼ်ႉ ပဵၼ်တီႈသဝ်း ပီႈႁဝ်းယဝ်ႉၶႃႈ မႃးၼွင်ႉဢိူၺ်း ၼွင်ႉတွင်းၼႃႈ ၵႂၢမ်းမႃးပျေႃႇလႃႈပျႃး ၶႂ်ႈဢုပ်ႇမႃးမႅင်ႇ သႅင်ၼွင်ႉယၢမ်းမႃးၼႆႉ တွင်းဢဝ်တွင်းပၢႆၼႃႈသူၼႃႈ သူၼႃႈၼေႃႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၼမ်ၶႃႈပီႈ။ ဝၢင်းဝႃႈ ယိင်းဝၢၼ်ႈၵေႃႈ ပဵၼ်ဝၢင်းၼႃႈ တူၺ်းလူး ၵျွၵ်ႉမႄးတႄႉ ပဵၼ်သေမဵဝ်းဝဵင်းၼႃႈ ၵူၺ်းၵႃႈ ပီႈတဵမ်ၸႂ်ၵူၼ်းသဝ်းၼႂ်းဝဵင်းၼႃႈ ယိင်းဢိူၺ်း တူၺ်းလူး ပေႃႈၼွင်ႉၵဝ် ၶႂ်ႈမိူဝ်းၶႂ်ႈလႄႇ ထၢၼ်ႇၼႄ ၸုင်ၵိူင်းလၢပ်ႈမိူင်း ပီႈႁဝ်းတႄႉ ၶႃႈမႃးၼွတ်ႈထွမ်ႇမႃးၵွၼ်ႇ ဢၼ်ၼႆႉ ႁဝ်းပီႈတေလၢတ်ႈၼႄ တီႈတွင်းမၢႆၼေႃႈ ၼွင်ႉၼေႃႈ။ ၶႃႈၵေႃႈ ၵႂၢမ်းမိူဝ်ႈယၢမ်းၼႆႉ ၸၢႆးပီႈတေလၢတ်ႈၼႄ ၼွင်ႉဢၼ်တီႈၵိၼ်တီႈသဝ်း တႄႉႁဝ်းပီႈၼႆႉၵေႃႈ ပဵၼ်ၼႂ်းမိူင်းၼွၵ်ႈၼႃႈ ပၢင်ၵူၺ်းသႅင်လိုဝ်း။ ဢၼ်ၵၢင်ၸႂ်သူလႂ်ၼၵ်းလႄး တွၼ်းလႃႈၼႆႉ ဝတ်ႉတီႈၶမ်းလဝ်ႈငွၼ်း ၸိုၼ်ႈငိုၼ်းတိုၼ်း ၶမ်းၼမ်ႉၼၵ်း ထိုၵ်ႈၵႂၢင်ႈ ၵျွၵ်ႉသႅင် ၸၢတ်ႈမိူင်း ၵုတ်ႉၶုတ်းလႆႈၼႂ်းလဝ်ႈ ႁဵတ်းသင် ၸဵမ်မိူဝ်ႈပၢၼ် တူဝ်ယင်းႁႅင်း ဢႅင်လဝ်ႈႁဝ်းၼေႃႈ တႃႇႁဵတ်းႁူႉၸၵ်း လၵ်းတွင်းဝႆႉသူယဝ်ႉ လဝ်ႈၼွင်ႉ ႁဵတ်းဢီႈသင် ဢမ်ႇတွင်း ပီႈဢီႈဝႆႉပၼ်ဢၵႄႇဝဝ်ႈ ပီႈၼၼ်ႉ ႁူႉၸၵ်းႁၢင်ႈတူဝ်ပီႈႁဝ်း ဢဝ်လဝ်ႈထွၵ်ႈၺႃး ဢမ်ႇၸႃႉၸွတ်ႇ ဢိူဝ်ႈ ပီႈၼႃႇ။ ၸင်ႇဝႃႈ ၶၢဝ်ပွတ်ႇလွတ်ႈပဝ်ႇ ဢဝ်ၵဝ်ႇၸွပ်ႇဝဝ်း တဵဝ်းလုတ်ႈၵၢင် လွင်ႈတၢင်းႁူႉၸၵ်းႁၢင်ႈ တၵ်းတေဢမ်ႇၸီႉၵူဝ်လႆႈၼႃႇ။ သမ်ႉဝႃႈလႄႈ မၼ်းသၢင်ႇတေႃႇ ၸုၵေႃႇၵၢမ်ႇယႂ်ႇ ၸႂ်ၽႂ်မၢတ်ႈၵိူဝ် ၶႂ်ႈမိူဝ်းႁိူၼ်းပိူၼ်ႈတိုၼ်း ၶႂ်ႈႁဵတ်းႁၢင်ႈၽိတ်းၸႂ် ပူႇမႆႈ ယႃႇဝႃႈပိူၼ်ႈတေတၵ်းတေႃႇလၢတ်ႈ တေႃႇၶူဝ် တေႃႇယုမ်ႇ တေႃႇတၢမ်ယေႃႇယၵ်ႉ တူၺ်းလႃႈၼေႃႈ လႆႈတၢင်းပိူၼ်ႈႁေႃးတြႃးၶဵဝ်ႈလႃႈ ၶိတ်းၵႂၢမ်းၶႆႈ ပေႃးဢမ်ႇၸၼ်ၵေႃႈ ၶဝ်ယၢမ်ႈတၵ်း ယၢမ်ႈႁၵ်ႉယၢမ်ႈပႅင်း ႁူႉႁႅင်းၵၼ်တႃႇသေႇ သမ်ႉၵႂႃႇလဵၼ်ႈၵႂႃႇလႄႇ ၽႅဝ်ႁႂ်ႈႁွတ်ႈယေးၵေႃႈ ပႃးလူၺ်ႈတၢင်းပိူၼ်ႈၼႆႉ ပေႉၽႆးပူႇ ပႃးၼဵင်ႈတမ်းၼမ်ႉၼႂ်းတဝ်ႈ လဝ်ႈၼွင်ႉယိင်းၶဝ် ႁွၼ်ႇသၽေႃးလႆႈ ပေႃးၶႂ်ႈၸႂ်လွင်ႈလႂ် လွင်ႈလႂ်ၵေႃႈလီ ပီႈၸႂ်ပီႈၶေႃးယဝ်ႉၼေႃႈ သွၼ်လႆႈၶူဝ်ယုမ်ႇၶွႆပိူၼ်ႈၼႆၵေႃႈ ႁဝ်းဢမ်ႇၼႄဝူတ်ႈ သူၼွင်ႉဢၼ်လုၵ်ႈၸၢႆးပိူၼ်ႈ လိူဝ်ပူၼ်ႉႁႅင်းယႂ်ႇ ဝူတ်ႈၵႃႈဢမ်ႇထုၵ်ႇၶၢမ်ႇၸႃႉယူႇ သုၵ်ႉလူမ်းမႆႈမဝ်းၵေႃႈ ဝဝ်ႈပီတၢၼ်းဝႆႉဝၼ်းလင် ဢမ်ႇႁူမ်ႈ ၸွင်ႇဝႃႈပိူၼ်ႈဝႆႉမႅင်ႇမႅတ်ႉတႃႇၽဵင်ႇ ၶႃႈတီႈႁဝ်းလႆႈသဝ်းၸႃႉၽဵတ်ႈၸၢင်ႇ ၸိုတ်ႇသူမ်ႈ ၶူမ်ၵႂ်ႇၵေႃႈ တၵ်းလႆႈသီၵၼ် ၽဵတ်ႈၵႂ်ႇၵေႃႈ တၵ်းလႆႈၶိၼ်ယိူၼ်ႉ ၸႂ်ၵိူၼ်ႇၵူၼ်းႁၢင်ႈလီၵေႃႈ ယူႇပိူၼ်ႈၵူဝ်သိူဝ်ၶူဝ်း ၵူဝ်ၶႆႈသဝ်းႁဝ်းတိူဝ်ႉ ထုၵ်ႇမႅၼ်ႈၶူဝ်မႂ်ႇ။ ထွမ်ႇတူၺ်းၵၼ်ယဝ်ႉၼႆၶႃႈ။ ၸူဝ်ႈၵႃႈဝူင်ႈဝၢင်းၼႆႉၵေႃႈ ယႃႇပေလိုမ်းၶႃႈၼႃႈ။ တွင်ႈၵႂႃႇ ပႆတႃႈပႆတၢင်းၵေႃႈ ၸွမ်းသဵၼ်ႈတၢင်းသၢႆတၢင်း တီႈလႂ်သေ မႃးထွမ်ႇတူၺ်းၶၢဝ်ႇငၢဝ်း ၾိင်ႈၾႃႉရႃႇသီႇ ၵၼ်ဢိတ်းဢွၼ်ႇၼိုင်ႈ။ ၵမ်းမႃးၾူၼ်တူၵ်း ၵမ်းမႃးလူမ်းႁၢဝ်ႈႁႅင်းဝႃႈ ၵူဝ်မီးၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ယုတ်ႈလိၼ်ပင်း လွင်ႈတၢင်းၽေးသၽႃႇဝၸိူဝ်းၼၼ်ႉ ဢမ်ႇႁူႉၸွမ်းၸႂ်ၶဝ်လႆႈ ၵေႃႈႁႂ်ႈၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်း။ တွၼ်ႈတႃႇၸဝ်ႈႁႆႈၸဝ်ႈသူၼ်ႁဝ်းၶဝ်ၵေႃႈ လူလွမ်တူၺ်းထိုင် တူၼ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉၶဝ်ၸွမ်း။ သင်ပဵၼ်လႆႈတႄႉ ငိူင်ႉဝႄႈထၢတ်ႈၾုၼ်ႇ ဢၼ်ပဵၼ်ထၢတ်ႈသၢၼ်ၵွင်ႉ ထၢတ်ႈသၢၼ်ၶႄႇမီႇၵႄႇ တေလီသေပိူၼ်ႈၶႃႈ။ ႁႂ်ႈမႃးၸႂ်ႉၾုၼ်ႇသၽႃႇဝ တေလီသေပိူၼ်ႈၶႃႈၼႃႈ။ ၾၢၵ်ႇတွၼ်ႈတွၼ်ႈထိုင် တွၼ်ႈတႃႇၸဝ်ႈႁႆႈၸဝ်ႈသူၼ်ႁဝ်းၶဝ် ၵူႈၵေႃႉၵူႈၵူၼ်းသေ ၵွပ်ႈၼၼ် ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းမႃးယူႇၸွမ်းၵၼ်ၸိူင်ႉၼင်ႇၼႆ ၽဵင်းၵႂၢမ်းပၢၼ်ၵဝ်ႇၵေႃႈ တေလႆႈငိၼ်း လိူဝ်ၼၼ်ႉၵေႃႈ ယင်းတေမီးပႃးတင်းထႅင်ႈ တၢင်းႁူႉၼမ်တၢင်းႁၼ်ၵႂၢင်ႈ ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ယူႇ။ ၵူၺ်းၵႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆ ယိင်းမူႇၶဝ်ၼုၼ်းၵေႃႈ မီးဢၼ်လီၾၢင်ႉႁူႉ တွၼ်ႈတႃႇပၢႆးယူႇလီၼႆၶႃႈ။ ထုၵ်ႇလႆႈၶႃႈ ၵူႈလွင်ႈၵူႈဢၼ် ပၢႆးယူႇလီ ပေႃးဝႃႈယုပ်ႈယွမ်းၵႂႃႇၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈသုၵ်ႉသၵ်ႉ ဢမ်ႇဝႃႈပၢႆးၸူဝ်ႈ ဢမ်ႇဝႃႈပၢႆးၸႂ် လႄႈ ငိုၼ်းတွင်း လႄႈ ၶၢဝ်းယၢမ်းႁဝ်းၶႃႈၼၼ်ႉၶႃႈၼႃႇ။ ၵွပ်ႈၼၼ်ၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ၵၼ်ၶႃႈ။ ဢၼ်ၶေႃႈထီႉၼိုင်ႈၼၼ်ႉ ထုၵ်ႇလႆႈၶၢမ်ႇၵူၼ်ႉၼင်ႈႁိုင်ၶႃႈဝႃႈ။ ၼႂ်းၵႃႈပိူင်သဝ်းတူဝ်ၶိင်းၵူၼ်းႁဝ်းသီႇၸွင်ႈၼၼ်ႉၼႆ လွင်ႈၼင်ႈၼႆႉၵေႃႈ ပၢဝ်ႉဝႆႉဢၼ်ၼိုင်ႈၶႃႈ။ ၵူၼ်းႁဝ်းၼႆႉ ၸၢင်ႈမေႃၼင်ႈယူႇလွၵ်ႇယူႇလၢႆ တၢင်းႁိုင်ၵေႃႈၸၢင်ႈမီး။ ၼင်ႈယူႇတီႈဢွင်ႈတီႈႁဵတ်းၵၢၼ် ၼင်ႇယိင်းမူႇၶဝ်ၼူၼ်းၶဝ်ၼႆႉ တင်းဝၼ်းတင်းဝၼ်းၵေႃႈမီးၶႃႈ။ ၼင်ႈယူႇၽၢႆႇၼႃႈၶိူင်ႈၼႆ ႁၢင်ႈသဵင်ထီႇဝီႇ တၢင်းႁိုင်ယၢဝ်းၵေႃႈ ၵႆႉၵႆႉမီးၶႃႈ။ ၶၢမ်ႇၼင်ႈတေႃႇပေႃးၵူၼ်ႉၵေႃႈၸၢင်ႈမီး၊ ၶၢမ်ႇၼင်ႈတီႈၽိူၼ်တႅမ်ႈလိၵ်ႈ ၽိူၼ်ႁဵတ်းၵၢၼ် တီႈလုမ်း တီႈၵၢၼ်တၢင်းႁိုင် တေႃႇၸပ်းၵူၼ်ႉလႂ်ၵေႃႈၸၢင်ႈမီး။ ၶႂ်ႈၼင်ႈၸိူင်ႉႁိုဝ်ၼင်ႈ ဢၼ်ၼင်ႈတၢင်းႁိုင် ၼင်ႈႁႂ်ႈပေႃးၵူၼ်ႉၼႆႉတႄႉ မၼ်းပဵၼ်လွင်ႈဢမ်ႇလီတႃႇပၢႆးယူႇလီၼၼ်ႉယဝ်ႉၶႃႈ။ ၸွမ်းၼင်ႇၶေႃႈလဵပ်ႈႁဵၼ်း ဢၼ်ၶိူဝ်းၾရင်ႇႁဝ်းၶဝ်ၵေႃႉၼိုင်ႈဝႃႈဝႆႉတႄႉ ပေႃးႁဝ်းၼင်ႈႁိုင်ႁိုင် တေႃႇႁႂ်ႈပေႃးၸပ်းပဵၼ်ၵူၼ်ႉၵႂႃႇပေႃးၼႆၸိုင် တီႈၼႂ်းသၢႆဢဵၼ်လိူတ်ႈလမ်လိူတ်ႈၶိုၼ်ႈႁဝ်းၼၼ်ႉ မၼ်းၸၢင်ႈပဵၼ်မႃးလွင်ႈၶႆႇလိူတ်ႈတုင်သေယဝ်ႉၵေႃႈ ႁူၺ်ႇၶႆႇလိူတ်ႈဢွၼ်ႇၸိူဝ်းၼႆႉသမ်ႉ တေၽႅဝ်ၵႂႃႇတီႈပွတ်ႇႁဝ်းသေ ၸၢင်ႈႁဵတ်းႁႂ်ႈလႆႈပဵၼ်ၽွၼ်းႁၢႆႉလႂ်ယူႇၸိူင်ႉၼင်ႇၼႆၶႃႈ။ ၽူႈၵေႃႉဢၼ်လႆႈၶပ်းလူတ်ႉႁေႃႈၵႃး တႃႇၶၢဝ်းတၢင်းႁိုင် တင်းၸူဝ်ႈၶၢဝ်းႁိုင် ယၢဝ်းၶၢဝ်းလႂ်ၼၼ်ႉ တႃႇၽူႈၸိူဝ်းလႆႈၼင်ႈၸပ်းႁိူဝ်းမိၼ် ၶီႇႁိူဝ်းမိၼ် ၵႂႃႇတၢင်းႁိုင်တၢင်းယၢဝ်း ၶဝ်ၸိူင်ႉၼင်ႇၼၼ်ၼႆၵေႃႈ ၸၢင်ႈတိူဝ်ႉလႆႈ တိူဝ်ႉတၢင်းတႃႇတေပဵၼ်လိူတ်ႈတုင် ဝႃႈၸိူင်ႉၼင်ႇၼႆယူႇၶႃႈ။ ယွၼ်ႉၼၼ်လႄႈ လုၵ်ႉတီႈႁဝ်းၶႃႈၾၢႆႇတူင်ႉ လူဝ်ႇလႆႈဢွၼ်ၵၼ်တူင်ႉၼိုင်လဵၼ်ႈႁႅင်းၶဝ်သေ လူဝ်ႇလႆႈမွၵ်ႇလၢတ်ႈ လူဝ်ႇလႆႈၵႆႉလၢတ်ႈၵႆႉၸႃ တူင်ႉတူင်ႉၼိုင်ၼိုင်ၶႃႈ။ ၼင်ႇႁိုဝ်ပေႃးတေ ဢမ်ႇၼၼ်ၵေႃႈ ၵႆႉၵႆႉပႆတၢင်းၵႂႃႇၸၢႆႇၵၢတ်ႇၶဝ် ဢမ်ႇပေႃးၶၢမ်ႇႁိုင်လႆႈ ၸိူင်ႉၼၼ်ၵေႃႈ ၼင်ႈ ပေႃးၼင်ႈယဝ်ႉၵေႃႈ ယႃႇပေၼင်ႈၵေႃႈ ယႃႇပေၼင်ႈတေႃႇပေႃးၵူၼ်ႉၼၼ်ႉၶႃႈၼႃႇ။ ႁႂ်ႈလုၵ်ႉၸုၵ်းလႆႈပႆၵႂႃႇ လဵၼ်ႈႁႅင်းၵႂႃႇ ၼႂ်းၶၢဝ်းယၢမ်း ၼႂ်းၼိုင်ႈဝၼ်းၼႆႉ 15 တေႃႇထိုင် 30 မိၼိတ်ႉ ဢွၵ်ႇပၼ်လဵၼ်ႈႁႅင်းတူင်ႉၼိုင်ပၼ်တူဝ် တေလီသေပိူၼ်ႈ ၼင်ႇႁိုဝ်ပေႃးတေဢမ်ႇပဵၼ်လိူတ်ႈတုင်ၼၼ်ႉၼႆၶႃႈ။ ၶေႃႈထီႉသွင်သမ်ႉ ထၢတ်ႈပႂ်ႉၸႂ် ဝီႇတႃႇမိၼ်ႇ သီႇပုၼ်ႈ တႃႇလွင်ႈၸႂ်ႁိပ်ႇႁွမ်ႁဝ်းၶဝ်ၼၼ်ႉၼႆၶႃႈ။ ၸွမ်းၼင်ႇၶေႃႈဢွၵ်ႇလၢတ်ႈ ၽူႈလမ်းတိုၼ်းၶဝ်ဝႃႈဝႆႉၼၼ်ႉတႄႉ ထၢတ်ႈပႂ်ႉၸႂ် ဝီႇတႃႇမိၼ်ႇသီႇၼႆႉ မၼ်းၸၢင်ႈၵႅတ်ႇၶႄ ၽိုၼ်ႉတိုၵ်းပႅတ်ႈ လွင်ႈတၢင်းပဵၼ်မေႃၸပ်းမၢင်ၸိူဝ်းလႄႈ လွင်ႈၸႂ်ႁိပ်ႇႁွမ်ၶဝ်လႆႈ ၸိူင်ႉၼင်ႇၼႆၶႃႈၼႃႇ။ လုၵ်ႉတီႈမဵတ်ႉ ဢမ်ႇၼၼ်ၵေႃႈ ဢၼ်ပဵၼ်ၶႅပ်းယႃႈယႃ ဝီႇတႃႇမိၼ်ႇသီႇသေလႄႈ ၸၢင်ႈလႆႈထၢတ်ႈယႃၼႆႉယူႇၶႃႈ။ လုၵ်ႉတီႈမၢၵ်ႇဝၢၵ်ႈတိုၼ်းပဵၼ် မိူၼ်ၼင်ႇမၢၵ်ႇမူင်ႈ မၢၵ်ႇဝၢဝ်းၶဝ်သေၵေႃႈ ၸၢင်ႈလႆႈထၢတ်ႈဝီႇတႃႇမိၼ်ႇသီႇၼႆႉယူႇ။ လိူဝ်သေၼၼ်ႉၵေႃႈ ၸၢင်ႈလႆႈပႃးထၢတ်ႈသဵၼ်ႈဢဵၼ်ယႂ်း ၾၢႆႇပႃႇၶဝ် ထၢတ်ႈၶိူင်ႈၶွင်ၶွမ်ႈၵတ်း ထၢတ်ႈလိူဝ် ဢႅၼ်ႇတီႇဢွၵ်ႉသီႇတႅၼ်ႉႁဝ်းၶဝ် ၸိူဝ်းၼႆႉၵေႃႈ ၸၢင်ႈလႆႈပႃးလႄႈ တိူဝ်းပဵၼ်လွင်ႈၵမ်ႉၸွႆႈတႃႇပၢႆးယူႇလီယူႇယဝ်ႉၶႃႈ။ ဢၼ်ထီႉသၢမ်ၶႃႈ တႃႇပၢႆးယူႇလီၼၼ်ႉ ထုၵ်ႇၾၢင်ႉႁူႉဝႆႉ တေႃႇလွင်ႈယိပ်းၸႂ်ႉငိုၼ်းၸႄႈၼႆၶႃႈ။ ၵူၼ်းႁဝ်းၵူႈၵေႃႉ ၸဵမ်ၽၢၼ်ၸဵမ်မီး လုၵ်ႈဢွၼ်ႇၵူၼ်းလူင် ႁူႉတေလႆႈယိပ်းမႅၼ်ႈငိုၼ်းၸႄႈၶႃႈ။ တီႈၼိူဝ်ငိုၼ်းၸႄႈဝႂ်ၸႄႈ ၸိူဝ်းၵဝ်ႇၵဝ်ႇႁိုင်ႁိုင်ၼူၼ်းဝႆႉၼၼ်ႉ ၸၢင်ႈမီးဝႆႉ မႅၵ်ႉပႅင်ႉၼႆၶႃႈ။ ၸိူဝ်ႉသၢၵ်ႇ မူဝ်ႇၼႅၼ်ႉလႂ် သႃႇမူဝ်ႇၼႅၼ်ႉလႂ်ၶဝ် ၸိူဝ်းၼင်ႇၼႆၶႃႈ။ မၼ်း သတႅပ်ႉၾၢႆႇလူဝ်ႇၵွၵ်ႉၶဝ် လႂ်ၸိူဝ်းၼႆႉ ၸပ်းဝႆႉယူႇသေလႄႈ ဢၼ်ဝႃႈၼၼ်ႉၵေႃႈ ၽူႈႁဵၼ်းလမ်းတိုၼ်းၶဝ် လႆႈႁူႉႁၼ်မႃးဝႆႉဝႃႈ လုၵ်ႉတီႈၽိုၼ်ဝႂ်ငိုၼ်းၸႄႈ ဢၼ်ၵဝ်ႇႁိုင်ၼူၼ်းၼၼ်ႉ ၸၢင်ႈလႆႈမႃးတၢင်းပဵၼ်မိူၼ်ၼင်ႇ သႆႈၵႆႈၶဝ် တွင်ႉၶူပ်းတွင်ႉၶိုၼ်ႈလႂ် ဢိၵ်ႇတၢင်းပဵၼ်တၢင်ႇမဵဝ်းလႂ် ၸိူဝ်းၼၼ်ႉၵူၺ်းၵႃႈ ပေႃးႁဝ်းမေႃဝႆႉၾၢင်ႉလႆႈ ၼင်ႇႁိုဝ်တီႈတႂ်ႈၼၼ်ႉယူႇၼႆတႄႉ ဢမ်ႇတၢပ်ႈလႆႈမႆႈၸႂ်ၼႅင်ၶေႃႈၸွမ်းဢီႈသင်ၼင်ႇၵဝ်ႇၶႃႈ။ ႁႂ်ႈမေႃၾၢင်ႉဝႆႉတႃႇသေႇ ယိပ်းငိုၼ်းၸႄႈသေ ယိပ်းတၢင်းၵိၼ်သေ ၸိူဝ်းၼႆႉ ယႃႇပေႁဵတ်းလႃးလႃး ယႃႇပေဢဝ်ၼိဝ်ႉမိုဝ်း ၸုပ်ႉၼမ်ႉလၢႆးတီႈလိၼ်ႉသေ ၼပ်ႉဢၢၼ်ႇငိုၼ်းၸႄႈၶႃႈ။ ပေႃးယိပ်းငိုၼ်းၸႄႈယဝ်ႉၵေႃႈ သုၵ်ႈမိုဝ်းပႅတ်ႈသေ ၸိူဝ်းၼႆႉ တေလီယူႇၶႃႈၼႃႇ။ ၵွပ်ႈၼၼ်လႄႈ ၵႂၢမ်းထႆး တၢင်းမိူင်းထႆး ပိူၼ်ႈဝႃႈ ၵိၼ်ၶွင်လိူတ်ႇမႆႈ ၸႂ်ႉၸေႃႉၵၢင်ၼႆၶႃႈ။ ၵႆႉၵႆႉလၢင်ႉမိုဝ်း ၵူႈၶၢဝ်းယၢမ်းၼႆၶႃႈ တေပဵၼ်ၽွၼ်းလီလႄႈ ဢမ်ႇၸၢင်ႈပဵၼ်တၢင်းပဵၼ်ရေႃးၵႃႇဢီႈသင်ၼႆၼၼ်ႉၶႃႈၼႃႇ။ တေၵႆႉၵႆႉႁၼ်ၵၼ်ယူႇၶႃႈၼႃႇ။ ၶေႃႈထီႉသီႇၶႃႈ ႁႂ်ႈမေႃယုမ်ႉမေႃၶူဝ်ၵူႈဝၼ်းဝၼ်းလႄႈ လူဢၼ်လီၶႂ်ႈၶူဝ်ၼၼ်ႉ တူၺ်းၸိူင်းဢၼ်လႆႈၶႂ်ႈႁုၼ်ႉၼူၸိူဝ်းၼၼ်ႉၶႃႈၼႃႇ။ တၢင်းႁုၼ်ႉၼူၼႆႉ မၼ်းၸၢင်ႈႁဵတ်းႁႂ်ႈလွင်ႈႁိပ်ႇႁွမ်ႁဝ်း ယၢႆႈသႃႇမႃးၶႃႈၼႃႇ။ ၸၢင်ႈႁႂ်ႈလွင်ႈပဵၼ်လႆႈတၢင်းပဵၼ်လူမ်းမၢၵ်ႇႁူဝ်ၸႂ် ယုပ်ႈယွမ်းၵႂႃႇလႆႈၸိူဝ်းၼႆႉၶႃႈ။ လွင်ႈၶုၺ်ႉထူပ်းတေႃႇတၢင်းပဵၼ်လူမ်းႁူဝ်ၸႂ်လႂ်ၵေႃႈ ၸၢင်ႈႁႂ်ႈၶႅၼ်းသႃႇမႃး။ ဝီႇလႅမ်ႇ ၾရၢႆး ဢၼ်ၵေႃႈပဵၼ်လမ်းတိုၼ်းတေႃႇလွင်ႈႁုၼ်ႉၼူၶဝ် တီႈၸၼ်ႉၸွမ် သတႅၼ်ႇၾွတ်ႉ ၶဝ်ၼၼ်ႉ တႄႉဝႃႈဝႆႉဝႃႈ လွင်ႈႁုၼ်ႉၶူဝ်ၼၼ်ႉ မၼ်းႁဵတ်းႁႂ်ႈတၢင်းပၼ်ႇလဵပ်ႈလိူတ်ႈလူမ်းၵူၼ်းႁဝ်း တိူဝ်းလီမႃး။ ၶဝ်ဢဝ်ၵူၼ်းၸိူဝ်းမီးတၢင်း ပဵၼ်လူမ်းမၢၵ်ႇႁူဝ်ၸႂ် တႃႇ 48 ၵေႃႉ ၶဝ်ၼၼ်ႉ ဢဝ်ၽႄမႅင်ႇပဵၼ်သွင်ၸုမ်းသေ လဵပ်ႈႁဵၼ်းမႃး တႃႇၸုမ်းၼိုင်ႈတႄႉ ၵူႈမိူဝ်ႈၵူႈဝၼ်း ပၼ်ႁႂ်ႈၶဝ်လႆႈတူၺ်း လွၵ်းၼႄႁုၼ်ႉၶူဝ်မူၼ်ႈသိူဝ်း တႃႇ 30 မိၼိတ်ႉ။ ထႅင်ႈၸုမ်းၼိုင်ႈၼၼ်ႉတႄႉ ဢမ်ႇပၼ်တူၺ်း။ ႁိုင်လႆႈပီၼိုင်ႈမႃးၵေႃႈ လႆႈႁူႉမႃး ထၢင်ႇၸႅင်ႈမႃးဝႃႈ ၸုမ်းၸိူဝ်းလႆႈတူၺ်း ဢၼ်ႁုၼ်ႉၼူဝ်ၼၼ်ႉ လွင်ႈၶၵ်ႉပဵၼ် ဢွၵ်ႇတၢင်းပဵၼ်လူမ်းႁူဝ်ၸႂ်ၶဝ်ၼၼ်ႉ လႆႈႁၼ်ယွမ်းလူင်းၵႂႃႇတႄႉတႄႉဝႃႈဝႃႈၼႆ။ ၵွပ်ႈၼၼ်လႄႈ လူဝ်ႇၵႆႉၵႆႉယုမ်ႉ လူဝ်ႇၵႆႉၵႆႉၶူဝ်ပၼ်ၵူႈဝၼ်းဝၼ်းၶႃႈၼႃ။ ဢၼ်ထီႉႁႃႈၶႃႈ ၸိူဝ်းလႆႈၶုၺ်ႉထူပ်းတေႃႇတၢင်းပဵၼ် လုပ်ႇၵပ်းလုပ်ႇတေႃႇၵႂ်ႈ လႄႈတင်းလွင်ႈတူင်ႉၼိုင်လဵၼ်ႈႁႅင်းၼၼ်ႉ ၽူႈၵေႃႉၸိူဝ်းဢၼ်လႆႈၶုၺ်ႉထူပ်းတေႃႇတၢင်းပဵၼ် လုပ်ႇၵပ်းလုပ်ႇၶဝ် တေႃႇၵႂ်ႈၶဝ် ၸိူဝ်းၼၼ်ႉၵေႃႈ တီႈလုပ်ႇၵပ်းလုပ်ႇတေႃႇၶဝ် ပေႃးတေဢမ်ႇပဵၼ်တၢမ်ႇပဵၼ်ၸဵပ်းၼၼ်ႉ ထုၵ်ႇလီလႆႈမီးပၼ်တၢင်းတူင်ႉၼိုင်လဵၼ်ႈႁႅင်း ဢၼ်သၢင်ႇထုၵ်ႇၼၼ်ႉသေလွင်ႈလွင်ႈ။ ပေႃးႁဵတ်းၼၼ်ပၼ်လႄႈ ၸင်ႇတၢင်းၶုၺ်ႉထူပ်းတေႃႇတၢင်းပဵၼ် လုပ်ႇၵပ်းလုပ်ႇတေႃႇၶဝ်ၵေႃႈ တေၶႅၼ်းသႃႇမႃးၼၼ်ႉၶႃႈၼႃ။ လိူဝ်သေၼိမ်ဝႆႉယူႇလုမ်းလုမ်းၼၼ်ႉၶႃႈယဝ်ႉဝႃႈ။ ဢၼ်ထီႉႁူၵ်းၶႃႈ မိူဝ်ႈဢၼ်ၵႂႃႇၵိၼ်မူၼ်ႈၵိၼ်ၵျေႃႇ တီႈလၢၼ်ႉတၢင်းၵိၼ်ၶဝ်လႄႈ တီႈႁူင်းႁႅမ်းလူင်ၶဝ်လႄႈ ၸိူဝ်းၼၼ်ႉ တီႈၶၢႆသိုင်ႇတၢင်းၶၢႆၶဝ် တီႈပၢင်ၶႅၵ်ႇပၢင်ပွႆးလႄႈ ပၢင်ၵိၼ်ဢူၼ်ၼူၼ်းၶဝ် ပျေႃႇမူၼ်ႈသိူဝ်းသႂ် ၸိူဝ်းၼၼ်ႉ ၼင်ႇႁိုဝ်တေဢမ်ႇပဵၼ် မႅၼ်ႈလွင်ႈတုမ်ႉတိူဝ်ႉသႂ်ႇပၢႆးယူႇလီၼၼ်ႉၵေႃႈ ပိူင်ၵိၼ်ပိူင်ယႅမ်ႉ လၢႆးၵိၼ်လၢႆးယႅမ်ႉလႂ်ၵေႃႈ လမ်ႇလွင်ႈတႄႉတႄႉၶႃႈ။ ၸၢမ်းၽိုၵ်းသၢင်ႈတူၺ်းလၢႆးၵိၼ်ယႅမ်ႉ ၸိူဝ်းၼင်ႇဢၼ်ႁဝ်းၶႃႈတေလၢတ်ႈၼၼ်ႉၶႃႈ။ ငိူင်ႉဝႄႈလၢႆးၵိၼ် ပုပ်ႉၾေႉၶႃႈဝႃႈ။ ပေႃးၵိၼ်ပုပ်ႉၾေႉဢၼ်ဝႃႈၼၼ်ႉ ပဵၼ်လၢႆးဢၼ်တမ်းဝႆႉဝႃႈ ၽၵ်းလၢႆလၢႆမဵဝ်းသေ ထၢင်ႇႁၢင်ႈသႂ်ႇၵိၼ်ၼင်ႇ ၵႃႈၶႂ်ႈၵိၼ်ၼၼ်ႉၶႃႈ ၵမ်ႉၸႂ်ၼၼ်ႉၶႃႈၼႃ။ ၵိၼ်ဢိမ်ႇဢိမ်ႇ ၵိၼ်ဢၼ်ၼင်ႇထုၵ်ႇၵၢင်ၸႂ်ၼၼ်ႉၵေႃႈၵိၼ် ပဵၼ်လၢႆးဢၼ်ၵိုင်ႇတၢၼ်ႇတင်းလၢႆးသဵင်ႈငိုၼ်းၼၼ်ႉယဝ်ႉၶႃႈ။ ၵွပ်ႈၼႆ ပေႃးၵိၼ်ၼမ်ၼမ်သမ်ႉ ၸၢင်ႈမႃးတိူဝ်ႉပၢႆးယူႇလီ။ ယွၼ်ႉၼၼ်လႄႈ တေၸၢင်ႈပီး ထုၵ်ႇလီလႆႈငိူင်ႉဝႄႈတၢင်းၵိၼ်ပုပ်ႉၾေႉၼႆၶႃႈ။ ႁႂ်ႈဝႄႈတေႃႇတၢင်းၵိၼ် တၢင်းၶူဝ်ႈဢၼ်မၼ်း ႁႂ်ႈၵိၼ်ဢၼ်တူမ်ႈဢၼ်ၵႅင်မၼ်းၼႆၶႃႈဝႃႈ။ ၽၵ်းဢၼ်တူမ်ႈဢၼ်ၵႅင်ၶဝ်ၼၼ်ႉ ၶဝ်ပေႃးပၢႆႇဝႆႉၶႆမၼ်းတူဝ်သတ်းၶဝ်ဝႆႉတၢၼ်ႇတၢၼ်ႇယဝ်ႉၶႃႈၼႃ။ ထုၵ်ႇလီၵိၼ် သင်ႇၵိၼ်တၢင်းၵိၼ်ဢၼ်တူမ်ႈသေၵႅင်သေ ထုၵ်ႇဝႄႈတေႃႇတၢင်းၵိၼ်ဢၼ်ၶူဝ်ႈ တၢင်းၵိၼ်ဢၼ်သၢဝ်းသိဝ်းၶဝ် ဢၼ်ပၢၼ်းၼမ်ႉမၼ်းၼၼ်ႉယူႇၶႃႈ။ ၵေႃႈထုၵ်ႇလီလႆႈၵိၼ်ပၼ်ၸိူင်ႉၼင်ႇၼႆၶႃႈၼႃ။ ၵွပ်ႈၼၼ်ၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ် ပေႃးႁၼ်ယူႇၸိူင်ႉၼင်ႇၼႆၼႆၸိုင် တီႈလႂ်သေဢမ်ႇဝႃႈ ႁႂ်ႈမွၵ်ႇၾၢင်ႉဝႆႉထိုင် ပၢႆးယူႇလီႁဝ်းၶႃႈၼၼ်ႉ မၼ်းၵေႃႈတေဢမ်ႇၸၢင်ႈယုပ်ႈယွမ်း တေယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းၼၼ်ႉယဝ်ႉၶႃႈ။ ႁဝ်းၶႃႈတေသိုပ်ႇငိၼ်းထွမ်ႇတူၺ်း ၽဵင်းၵႂၢမ်းပၢၼ်ၵဝ်ႇၵၼ်သေ ဝၢႆးထွမ်ႇၵႂၢမ်းပၢၼ်ၵဝ်ႇယဝ်ႉ တေသိုပ်ႇငိၼ်းထွမ်ႇတူၺ်း လၢႆလွင်ႈလႄႈ ဢၼ်ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် သိုပ်ႇငိၼ်းထွမ်ႇတူၺ်းၶႃႈ။ ႁဝ်းၶႃႈလႆႈလိုဝ်ႈႁိူဝ်ႉလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းပၢၼ်ၵဝ်ႇၵၼ်ၶႃႈ။ မိူဝ်ႈဝူင်ႈပူၼ်ႉမႃး ႁဝ်းၶႃႈၵေႃႈမီးၸိူင်းၼႆၶႃႈ ယင်းပႆႇသုတ်းယဝ်ႉတူဝ်ႈလီငၢမ်းသေလႄႈ တေၶိုၼ်းသိုပ်ႇၶတ်းၸႂ်ပိုၼ်ၽႄႈပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႂ်းဝူင်ႈၼႆႉယူႇၼႆၶႃႈ။ ဢေႃႈ သိုပ်ႇငိၼ်းထွမ်ႇတူၺ်းထႅင်ႈၵွၼ်ႇၶႃႈ။ ၵမ်းၼႆႉတႄႉ မီးႁၢင်ႈမေႃႈ သၢႆႁဵတ်းၶီႈႁဵတ်းသၢဝ်ဢိတ်းၵႂႃႇမေႃႈ။ ၸွမ်လႅင်းမၼ်းထၢင်ႇဝႃႈ ၵဝ်မိူဝ်ႈၼိုင်ႈဝႃႈယူႇမႂ်း မႃးၽိတ်းၵဝ် မႃးမေႃးၵဝ် မႃးဝႃႈမႃးယၢမ်းၼၼ်ႉၼႄႇ။ မိူဝ်ႈပဵၼ်သၢဝ်တႄႉ ၶႂ်ႈလႆႈၼႃႇ ပဵၼ်ၼၼ်ႉပဵၼ်ၼႆ ဢမ်ႇပၼ်သိုဝ်ႈမႆႈၸႂ်ႁင်းဝႃႈ ယႃႇပေၶီၸႂ်ႁင်းဝႃႈ။ ၵၼ်ထၢင်ႇဝႃႈ မိူၼ်ၸိူင်ႉၵႂၢမ်းမၼ်း ၶႂ်ႈလႆႈႁဝ်း ဢလူဝ်း ထိုင်တီႈဢဝ်ၵၼ်မႃးၼႆႉ သၢႆငိုၼ်းၵေႃႈဝႃႈမေႃးဝႃႈ ၼိုင်ႈၶူဝ်းၵေႃႈဝႃႈမေႃးဝႃႈ မုင်ႈၶဝ်ႈၽၵ်းၵေႃႈဝႃႈလႃႇဝႃႈ ၽူဝ်ဢီႈသင်ၼႆၵေႃႈ ႁၢဝ်ထႅင်ႈၵႂႃႇ ပေႃးယူႇမိူင်းႁဝ်းတႄႉၼႆႉ ဢမ်ႇလႆႈၵႃႈလႄႈ ပဵၼ်ႁူဝ်ၵႄႈၵေႃႈ ၵေႃႈလႆႈပႆယူႇၵႆၵေႃႈလႆႈ ဝႃႈယူႇတၢင်း ငိၼ်းပိူၼ်ႈဝႃႈလႆႈဝႃႈ တၢင်းမိူင်းထႆးၼႆႉ ၽူႈၸၢႆးၼမ်ၼႅၼ်ႈဝႃႈ ၵႂႃႇၼၼ်ႉၵႂႃႇၵေႃႈလႆႈၵေႃႈ ၵေႃႈယဝ်ႉၵေႃႈ ပေႃးၵႂႃႇၼွၵ်ႈမိူင်းၼႆႉ ပိူၼ်ႈၵေႃႈႁူႉဝႃႈ ပဵၼ်သၢဝ်ပဵၼ်မႄႈႁၢင်ႉဢၼ်ၼႆႉ ပိူၼ်ႈလၢတ်ႈတေႃႇၵမ်းတေႃႇပႆသွင်သၢမ်ၵမ်း လႆႈလႆႈလဵဝ် ၵေႃႈဢဝ်သရေႇသမွင်မႃး ပေႃးလႆႈၵျေႃႇဝတ်ႉတီႈၼႆႈမႃး မႃးလႆႈ ဢၢႆႈၸွမ်လႅင်း မႃးလႆႈတီႈၶိင်းဢဝ် ၵူႈလုၵ်ႈၵႆႁိူၼ်းၼႃႇ မီးႁင်းၵေႃႈ ၵႅမ်ႈၼႃႇ ပေႃးမႃးၵေႃႈ ငိုၼ်းၼႂ်းထူင်ၼႆႉ မီးပျႃးဢႃႈၼႃႇ ႁိုဝ်မႃး ၽူင်းဢၼ်ၼႆႉသႅၵ်ႇ ၵေႃႈယဝ်ႉၵေႃႈ ပေႃးမႃးၶဝ် ပေႃးႁၢင်ႈၶဝ် ပေႃးမႆႈၶဝ် ႁၼ်လႆႈလီဝႃႈ ဢဵင်းႁၢင်ႈလီႁၢင်ႈလဝ်ႈႁႃႉၼႆ မီးတၢင်းႁူႉတၢင်းႁၼ်ၵျႃႉ ပဵၼ်လုၵ်ႈသထေးၵျႃႉၼႆ ပိူၼ်ႈမႃးၵဝ်းတႄႉ ဢမ်ႇလၢတ်ႈၼမ် မၼ်းတၢပ်ႈၵမ်းလဵဝ် ပေႃးလၢတ်ႈၼမ်လႆႈ ၵူဝ်ပိူၼ်ႈႁူႉၵႄႈ ၵူဝ်ပိူၼ်ႈဢဝ်ႁဝ်း ထၢင်ႇဝႃႈ မိူဝ်ႈၼႆႉဝႆႉၵႂႃႇ ဢီႈမႃႉ ၶႂ်ႈၽိတ်းၵဝ်ၵမ်းယႂ်ႇၵမ်းလူင် မီးၼႆ ထၢင်ႇႁႃငၢႆႈဝႆႉ ဢိူဝ်ႈ မီးၼႆ ပေႃးဢဝ်ၼႆလႄႈ သိုဝ်ႉဢဝ်ဝႆႉၵွၼ်ႇၼႃႇ ပေႃးမီးငိုၼ်းပၼ်ၼၼ်ႉ ပႆႇၶႂ်ႈလၢတ်ႈတေႃႇၶဝ်ၵွၼ်ႇ ႁဝ်းၽူႈယိင်းၼႆႉ ပႄႇမီးငိုၼ်းၵေႃႈ ဢဝ်လႆႈလူး ဢဝ်ၵႂၢမ်းၼႆႉၵေႃႈလႆႈယူႇ ၵေႃႈၶႂ်ႈဝႃႈၼႆဢႃႈမႂ်း ဢၢႆႈၸွမ်လႅင်း မႂ်းႁူႉလွင်ႈဢဝ်ဝႆႉၵႂႃႇမႂ်းဝႆႉ မိူဝ်ႈဝၼ်းၼၼ်ႉတႄႉ ၵဝ်ထၢင်ႇဝႃႈ မႂ်းတေလီၵဝ်ဝႆႉ ၵဝ်ထၢင်ႇဝႃႈ ၶႂ်ႈလႅင်းၵေႃႈလီပၼ်ၼႃႇ မႂ်းတေယွၼ်းငိုၼ်းၼႃႇ ယွၼ်းၽၼ်းပၼ်လွႆးဝႃႈ ပေႃးယွၼ်းမိုၼ်ႇၼႃႇ ပၼ်ၼႆ 40 50 ႁဵင်ၵႆႉဝႃႈ မႂ်းၵေႃႈတေပေႃးယၢင်ႇၼႃႇ တႃႇၵႂႃႇဢဝ်ပိူၼ်ႈမီးလူတ်ႉမီးၵႃးမႂ်း ၶႂ်ႈထဝ်ႈထဝ်ႈၶႂ်ႈၼုမ်ႇၼုမ်ႇ ပိူၼ်ႈၵဵဝ်ႇၶဝ်ႈၼႂ်းဝတ်ႉၼႆႉ ၵေႃႈၶႂ်ႈဝႃႈၼႆဝႃႈ မၼ်းၵေႃႈမႃးၵေႃႈ ၵေႃႈပေႃးၵႂႃႇမိူင်းပိူၼ်ႈၵေႃႈ ဢမ်ႇႁူႉၵႂၢမ်းပိူၼ်ႈၼႆ တီႈၶီႈၵေႃႈမူၺ်ႉ မၼ်းတေယူႇၵႃႈလႂ်ၵေႃႈမူၺ်ႉဝႃႈ တႆးၵေႃႉၵေႃႈမီး မၢင်ပွၵ်ႈမႃးၵေႃႈ လူဝ်ႇသူပ်းမဝ်ၵႂႃႇၵႃႈလႂ်ၵေႃႈ တေမိုတ်ႈပိူၼ်ႈ တေလႆႈၵႂႃႇလဵၵ်ႉၵႂႃႇသဝ်း ပေႃးၵႂႃႇမိူင်းပိူၼ်ႈၵေႃႈ ယူႇၵႃႈလႂ်ၼႆ တေယွၼ်းႁဵတ်းၵၢၼ်ပိူၼ်ႈ ပိူၼ်ႈဢမ်ႇတေဝႃႈဢမ်ႇဢဝ်ၼႃႇ တေဝႃႈပေႃးတေသၢႆဢမ်ႇ ပိူၼ်ႈဢမ်ႇတေဝႃႈ တူၺ်းႁၢင်ႈမၼ်းဢဝ်ႁဵတ်းၵၢၼ် ပေႃးႁၢင်ႈၸႃႉၼႃႇ ပိူၼ်ႈဢမ်ႇတေဝႃႈ ၼၼ်ႉၶႂ်ႈဢဝ်ၼႆႉ။ ပီၼႆႉၵေႃႈယဝ်ႉ ၵႂႃႇလႄႇတူၺ်းၼႂ်းဝဵင်းၼႆႉ ၵႂႃႇႁႃတူၺ်းၼႂ်းဝဵင်းၼႆႉ တေမီးယူႇ ပေႃးႁၢင်ႈပေႃးမၢႆ ပေႃးမၢဝ်ႇလႆႈ ပဵၼ်ၼိမ်ၵႃႈလႂ်ႁဝ်း ၶွင်တူၺ်းလႆႈတႃၵေႃႈ ၼူၵ်ႉၵဵဝ်ႇမႃးသႂ်ႇၵူႈဝၼ်းၼႃႇ မႄႈၵေႃႈ ဝႃႈပဵၼ်သၢမ်ၼႃႇ လႆႈပဵၼ်ၼိမ်ယုမ်ႇ မႄႈလႆႈပဵၼ်ၼိမ်ယုမ်ႇ ၵႂႃႇၵႂႃႇ။ မိူဝ်ႈၼႆႉလႄႈ မႃးလႄႇတူၺ်းၼႂ်းၶုၼ်ၼႂ်းဝဵင်းယူႇ ၸင်ႇၺႃး သၢဝ်ဢွၼ်ႇ ဢၶျွၵ်ႉဢၶျၢမ်းဢွၼ်ႇ။ ႁိူၺ်း မိူဝ်ႈၼႆႉ ၶႂ်ႈမီးသုၼ်ႇဝႆႉလႃႇမႃး မႃးၵေႃႉလဵဝ်ၵေႃႈ လႆႈတူၺ်းႁၢင်ႈလႆႈ ဢဝ်တီႈလၢဝ်းပၢၼ်ႇၼိုင်ႈ ၸဝ်ႈၵႃႈဝဵၼ်ႇလူင် ၸဝ်ႈၵႃႈၽႅၼ်ႇလူင်။ ၼႆႉ ၼွင်ႉသၢဝ် ဢၢႆႈၸွမ်လႅင်း လႆႈႁူႉၼမ်မႃးၵႂႃႇ ၵဝ်ပႆတလၢတ်ႇဢႃႈ ၼွင်ႉသၢဝ်ၼႆႉယဝ်ႉ။ မိူဝ်ႈၼႆႉ လႄႈသင်တၢင်းတေႃႇ ၶွၼ်ႈၸွၵ်းလႄႈ မၢၵ်ႇၵေႃႈ လေႃႇၺႃးၵၼ်ၼႃႇၼေႃႈ။ မိူဝ်ႈၼႆႉ ၼွင်ႉၶဝ် လုၵ်ႉတၢင်းလႂ် တဝ်ႈၶဝ်ႈတၢင်းၽႂ်လႄႈမႃးၼႆႉ။ ထၢင်ႇဝႃႈ မူႇၵၢၼ်ႇတႆးၼႆၶႃႈၼႃႇ။ ဢလူဝ်း ပီၼႆႉ ပဵၼ်လုၵ်ႈမႄႈတႆး ပဵၼ်မၢဝ်ႇတႆး ပဵၼ်မၢဝ်ႇသူၺ်ႇပီႇ ၸႅတ်ႈၸႅတ်ႈဢဝ်ၼႃႇ။ ႁပ်ႉႁူႉၵႂၢမ်းတႆး တေႁူႉၵႂၢမ်းၶႄႇၵေႃႈ ဢမ်ႇၸႂ်ႈ။ ဢလူဝ်း ပီႈမေႃႁဵတ်းသဵင် မၢင်ၼႆၶႃႈလႃႇ မၢင်ၽဝ်ႇတႄႉ တီႈႁဵၼ်းတီႈယေးတႄႉ လုၵ်ႈမေး ပေႃးပဵၼ်ၵွင်ဝႆႉၶႃႈယူႇၼေႃႈ မီးလၢႆၵေႃႉလၢႆၵူၼ်းၵမ်းလဵဝ်ၶႃႈၼၼ်ႉ။ တမ်း ယႃႇပေဝႃႈလုၵ်ႈမေးဢႃႈ ၵေႃႉႁၵ်ႉတမ်းမေးႁဝ်းၼႆႉ ၸူဝ်ႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၸူဝ်ႈႁၵ်ႉတမ်းၸႂ်ၼႆႉ ပႆႇမီးၽႂ်ၼႃႇသူၼႃႇ ႁၵ်ႉဢိူဝ်ႈ ႁွမ်မႃးပဵင်းသဵင်ႈဢႃႈၼႃႇ။ ဢလူဝ်း သမ်ႉမေႃလၢတ်ႈၼႃႇလႃႇမေႃ ဢမ်ႇၸႂ်ႈၶႃႈ ယွၼ်ႉၼႆ ပီႈလၢဝ်းပၢၼ်ႇၼႆႉ ပိူၼ်ႈဝႃႈ တူၼ်ႈမႆႉယႂ်ႇ ယင်းသင်မီးၽီၶႃႈဝႃႈ ၵူၼ်းႁၢင်ႈပီႈလၢဝ်းပၢၼ်ႇတႄႉ ဢမ်ႇၸႂ်ႈ ပီႈလၢဝ်းပၢၼ်ႇတႄႉ ဢမ်ႇၸႂ်ႈ ပဵၼ်ပီႈလၢဝ်းပႅၼ်ႇၼၼ်ႉၼႃႇ။ ယင်းလၢတ်ႈၶိတ်းၵၼ်ၶႃႈ လၢတ်ႈၵိူဝ်ႉၵၼ်ၶႃႈၼႆႉ။ ၼႆႉ ႁၢင်ႈၶႄႇႁၢင်ႈလီဝႆႉမႂ်း ၶူၼ်ႁူဝ်ငေႃးငေႃး မိူၼ်ၶဝ်ႈသွႆးဢၼ်ဢေႃႇတေႃႇမိူင်းထႆးၼႆႉ။ ၵေႃႈတူၺ်းၼႆႉ ဢႃႈ ၶႂ်ႈၶိုၵ်ႉ ၶိုၵ်ႉၵႃႈၶိင်းၸွမ်လႅင်းၵၼ်မႂ်း ၶိင်းၸွမ်လႅင်း ၶိုၵ်ႉၵၢပ်ႈၶိုၵ်ႉပၢၼ်ၼႆႉ မၼ်းတၢၼ်ႇထူင်ၼႆႉ ႁၼ်လုၵ်ႈၵႃႈ ၸႂ်ၸႂ်ဝႆႉၵေႃႈ။ ယဝ်ႉၼႆၼႃႇ ပိူၼ်ႈဝႃႈတႄႉ ၵူၼ်းႁဝ်းၼႆႉ ပေႃးဢမ်ႇၶႂ်ႈလွၵ်းၽွၵ်ႇလွၵ်းၺႃး တီႈလီတီႈပႅင်းဢႃႈ မိူဝ်ႈၼၼ်ႉ ဢေးသႅင်ႁႃၼၼ်ႉၵေႃႈ ပႅတ်ႈၵေႃႈ ၵေႃႈလီၸႂ်ပႅတ်ႈဢႃႈ။ ဢၵျွင်းဝႃႈ တေမႃးၺႃးၸိူင်ႉၼႆ ႁၢင်ႈလီႁၢင်ႈလဝ်း ၼႆႉၼေႃႈ။ ပီႈဝႃႈၶႃႈလႃႇ ၼၼ်ႉပီႈဢဝ်ၶဝ်ဝႆႉၵၼ် ၼၼ်ႉၼႆႉ လၢတ်ႈလီလီႁၢင်ႈ။ ဢမ်ႇၸႂ်ႈ ပီႈပွင်ႉၵၢမ်ႇ ၵုသူဝ်ႇၵၢမ်ႇၼႆႉ ပီႈမႃးၼၼ်ႉ မႃးထူပ်းမႃးၺႃးၼွင်ႉၼႆၵႂႃႇ။ လီပီႈၼႆႉ မိူဝ်ႈၼႆႉတႄႉၼေႃႈ လီဝႃႈ လီဝႃႈၼႆ ပီႈဢဝ်ၶႂ်ႈ ပီႈဝႃႈ သၼ်ယွၵ်ႇ ဢမ်ႇဢၢႆၽႃႉ ၵူၼ်းႁၢင်ႈသၢမ် ဢၢႆၵူၼ်းႁၢင်ႈလီၶႃႈလႃႈၼႆ။ ၼွင်ႉယိင်းၵေႃႈ သူးတွင်းၵျွင်းပွၵ်ႈၵိူင်ႇ သေမိူဝ်ႈလႂ်ၶႃႈ ပီႈၼႆႉ ၼွင်ႉတီႈၼႆႉ ၸဵမ်မိူဝ်ႈပႆႇႁၼ်ပီႈဢွင်ႇၵေႃႈ ၼွင်ႉပေႃးၼွၼ်းၽၼ်ဝႆႉထႃႈ ဢၵျွင်းဢမႃးႁၼ်ၼႆ ပီႈၼႆႉ ႁၢင်ႈလီထၢၼ်ႇၼႆၼႆ ၼွင်ႉတိုၵ်ႉႁူႉယၢမ်းလဵဝ်ၵူၺ်းၶႃႈ။ ဢလူဝ်း ပီႈၵေႃႈ တေႃႇၼင်ႇၼၼ်ၼေႃႈ ၼွင်ႉဢိူၺ်း။ ပီႈၼႆႉ သူးတွင်း မုင်ႈမွင်းၼွင်ႉၵေႃႉလဵဝ်ၼႆႉ တႃႇတေမႃးထူပ်းမႃးၺႃးၼွင်ႉၼႆႉ ပီႈၼႆႉ သူးတွင်းၶိုၼ်ႈၵျွင်းလွင်းမွၵ်ႇ ၸၵ်းၸႃႇပေႃးၵဵင်ႈသၢမ်သႅၼ် မွၵ်ႇၶဝ်ႈတႅၵ်ႇၵဵင်ႈသၢမ်ၶႂၢႆး ပီႈယၢတ်ႇၼမ်ႉတလၢင်းၵျွင်းပေႃးဢုင်ႇဢိူဝ်ႈ ၼွင်ႉဢိူၺ်း။ ဢလူဝ်း ပီႈဢမ်ႇပီႈဝႃႈထၢၼ်ႇၼၼ်ႉၶႃႈယူဝ်ႉ ၵူၼ်းႁၢင်ႈလီၸိူင်ႉၼင်ႇသူၼႆႉတႄႉ ပီႈဢိုဝ်ႈလဝ်ႈထၢၼ်ႇၼႆႉ မႃးတႆႇပေႃးပိၼ်ႈ မိၼ်းတႆႇပေႃးပလၢတ်ႈၸိူင်ႉသူၼႆႉတႄႉဝႃႈ မီးၵေႃႉႁၵ်ႉၵေႃႉပႅင်းတႄႉ ဢမ်ႇယုမ်ႇၶႃႈၼႃႈ။ ဢလူဝ်း တမ်းၸႂ်လႃႈ ယွင်ႈၵေႃႈယွင်ႈတၢၼ်ႇတၢၼ်ႇၼႃႈ ၵမ်းပႃးယွင်ႈၶိုၼ်ႈယွင်ႈၶိုၼ်ႈ ၽႅဝ်ၼိူဝ်ၽႃႉ ၵူဝ်ၶျႃႉသႂ်ႇယုမ်ႉၼႃႇမႃးၼႃႈ ၶမ်ၵူၼ်းႁၢင်ႈလီဢိူဝ်ႈၼႃႈ။ ၼွင်ႉတႄႉ ပေႃးယွင်ႈၵေႃႈၼွင်ႉဢမ်ႇၶျႃႉ ၶႂ်ႈပေႃးလၢတ်ႈၵေႃႈဢမ်ႇၶိုၼ်ႈ ဢိုၼ်ႇၵေႃႈဢမ်ႇၶၢႆ ပီႈၼမ်ႉလၢႆၼႆႉ ပေႃးထူမ်ႇပႅတ်ႈၵေႃႈၼွင်ႉၶိုၼ်ႈဢိုၼ်ႇ။ รู้เร็ว รู้จริง เกาะติดทุกสถานการณ์